မိူဝ်ႈယိၼ်းလူင်။ ႁဝ်းၵေႃႈႁႂ်ႈဢွင်ႇပေႉၼင်ႇဢမဵဝ်း ၽူႈယိင်းလိင်ႇလႅၼ်လိၼ်လၢႆသိူင်ႇ။ မိူဝ်းၼႃႈမႃး ႁႂ်ႈႁဝ်းၶႃႈဢွင်ႇမႅင်ႇ တိုၵ်းပေႉၽေၶဵၼ် တိုၵ်းပေႉၽေၶဵၼ်ၶႃႈၼေႃႈ။ ဢွင်ႇၸေႇ ယတု ယၵု ပႅတ်ႇ ပၢတ်ႈလၢတ်ႈလူၺ်ႈ ပၵ ပျႃႇမႃႇ ယိၼ်းသႃႇပျေႃႇသိူဝ်း မိူဝ်ႈၽွင်းလႆႈဢွင်ႇယူႇၵွင်ၽႃႉၶူင်းသၢင်ႇ။ မိူဝ်ႈၸဝ်ႈၵျႃႉဝတ်ႉသၢင်ႇလူႇပႃႉ ပုင်ႇပူႇသၢင်ႇ ထဝ်ႈၵွႆးဝႃႈမၼ်း ပျေႃႇသေဢဝ်လိုမ်းႁၢင်ႈလိုမ်းၽၢင်။ ၶမ်းၸဝ်ႈႁေႃးတြႃးၵေႃႈ မၼ်းၼႅတ်ႈမႃးလၢတ်ႈ ၼေႃးတိၶႃႇၸဝ်ႈ ပေႃးလွင်ႈထဝ်ႈလွင်ႈပဵၼ်လွင်ႈတၢႆ ၼႆႉႁဝ်းၶႃႈ တိုၼ်းဢမ်ႇႁိုဝ်တွၼ်းထူပ်းၺႃး။ တႃႇႁႂ်ႈၸဝ်ႈသဝ်းယူႇတီႈလူႇပႃႉၽုင်ႇ ဢႃႇယုင်ႇတႄႉ ၸိမ်ႇၵွမ်ႈၵၢပ်ႈ တွပ်ႇလၢတ်ႈၸူးတၶူဝ်း တေႃႇတူၼ်ၺၢတ်ႈၽြႃး။ မႃးလၢတ်ႈၸူးယဝ်ႉ ၶမ်းၸဝ်ႈၵေႃႈ ၶိုၼ်းပျႃး ဢၼ်ၵျႃႉသေၼႆႉ ထွင်ႈလူႇၵွၼ်ႇ ဢမ်ႇဝၼ်းႁူႉတၢင်းၶႆႈတၢင်းမႆႈတၢင်းပဵၼ်ၼႆၼၼ်ႉဢေႃႈ ၼၼ်ႉဢေႃႈၼေႃႈ။ တီႈၼႆႈ လွတ်ႈလႆႈၽႆး 11 မုၵ်ႉ ဢမ်ႇလုၵ်ႉႁုပ်ႈမႆႈ ဢမ်ႇလႆႈထူပ်းၵျူင်ႇ ၶဝ်ႈပဵၼ်ၼိပ်ႉပၢၼ်ႇ ၶုမ်ၵတ်းၸိုၼ်ႈဢေႇယဵၼ်ၼႆ။ ပဵၼ်တီႈၵဝ်ႇၽြႃး ၶႂ်ႈထူပ်းၶႂ်ႈၺႃး လႆႈႁဵတ်းသဵၼ်ႈတၢင်းဝႆႉ မႃးယူႇႁိုင်ႁိုင်။ ၸဝ်ႈၸင်ႇၽၢၼ်ႇသွင်တၶေႃး ၵုမ်ႇယဝ်ႉပျႃး ၸႄႈၸွတ်ႇၼႄၵူႈလၢႆးၼႆႉ။ မၼ်းၵေႃႈမီးၼမ်ႉၸႂ်ၶျေႃႉယွမ်းၼႅတ်ႈ ၶိုၼ်းလႆႈတွင်းပၢၼ်ႇ တူၼ်ၽြႃးမျၢတ်ႈဢွင်ႇမူဝ်ၼၼ်ႉဢေႃႈ ၼၼ်ႉဢေႃႈၼေႃႈ။ ၵမ်းၼၼ်ႉ ၸဝ်ႈလၢတ်ႈ ဢသင်ႇၶႃႇရ ဢေႃးၶၸိမေႇ ဝႄႈမၼ်းဢွင်ႇ ပၵပျႃႇမႃႇ ၸွင်ႇလႅင်းႁူႉၶိုၼ်းတူဝ်။ မၼ်းၵေႃႈၶိုၼ်းထပ်ႈယွၼ်းႁပ်ႉဢဝ်တြႃး တီႈတူၼ်မျၢတ်ႈဢႃးထႅင်ႈ မျႃးယႂ်ႇၼမ်ၶိုၼ်း။ ၵမ်းၼၼ်ႉ မၼ်းၸွင်ႇႁုပ်ႈထွမ်ႇလႆႈပႃးတြႃး ဢထူးၸႄႈၵႂႃႇ မိူဝ်းၼႃႈႁိုင်ယိုၼ်း။ ၶိုၼ်းပေႉပႃးဢွင်ႇတေႃႇမူႇ ၽူႈသၢင်ႈထဝ်ႈသေ ႁွင်ႉတွင်းလွင်ႈဝၼ်းလင်ၼႆၼၼ်ႉဢေႃႈ ၼၼ်ႉဢေႃႈၼေႃႈ။ ၵေႃႈ လီလႆႈဢွၼ်ၵၼ်ၶတ်းၸႂ်ၵျူဝ်းၸႃး ၸိူင်ႉၼင်ႇၸဝ်ႈႁဝ်းပႄႉမႃးယဝ်ႉ ပႅတ်ႇယိူင်ႈ ယႃႇႁႂ်ႈမၼ်းပိူင်ႈမဵဝ်းသင်။ မိူဝ်းၼႃႈမႃးၵေႃႈ လီလႆႈထႅမ်သၢင်ႈမၼ်း တိူဝ်းၽၼ်းမၵ်ႉၽၼ်း ၽူဝ်လူႇၵူႈယိင်းၸၢႆး။ သေမၼ်း ၽေးၸႃႉၽေးယၢၼ် ဢၼ်ႇတရႄႇၶဵၼ် ၵူႈလွင်ႈၵူႈတၢင်း ႁႂ်ႈၵၢင်ၽၢတ်ႇယၢၼ် ၵူႈၶိင်းၼႆႉ။ ဢဝ်ၼႆႉ မိူဝ်းၼႃႈၸၢႆးၶဝ် သူးတွင်းၵေႃႈ ႁႂ်ႈမၼ်းဢွင်ႇ မိူၼ်ၸဝ်ႈပႄႉၽႄႈ မိူၵ်ႈလိူင်ႇၶဵၼ် ၸိူဝ်းၸႃႉဢၼ်လႆႈငိၼ်း ၶေႃႈၵႂၢမ်းၶဝ် ၼႂ်းတၢင်းသဵင်ႈၼႆႉ ႁႂ်ႈမၼ်းဢွင်ႇၵတ်း ၸိုၼ်ႈဢေႇယဵၼ်ၶႃႈၼႃႈၼေႃႈ။ ဢွင်ႇသေယႃႇၵွင်းၵူႈၽွင်း ၶိင်ႇၵၢင်လွတ်ႈတၢင်းပဵၼ် ဢဝ်ၼႆႉ မိူဝ်းၼႃႈႁဝ်းၶႃႈ ယွၼ်းႁႂ်ႈၸဵဝ်းမႂ်ႇ ၶိုင်ၶိုၼ်ႈဝႆးဝႆး။ တေဢဝ်ဝၼ်းမိူဝ်ႈၼႆႉ ၵႂႃႇၼႃႈႁဝ်းၶႃႈ ၵိုတ်းဢူမ်တၢင်းမုၵ်ႉၸုမ်ႇ မွၵ်ႇၵွၼ်ႇတႆး။ ဝၢႆးလႆႈႁဵတ်းၶေႃႈၵႂၢမ်း ဢွင်ႇပႅတ်ႇမူႇ ႁႂ်ႈယူႇပျေႃႇၵတ်းသိုၼ်ႇသိူဝ်းသႂ် ၵတ်းသိုၼ်ႇသိူဝ်းသႂ်ၶႃႈၼေႃႈ။ ၵႃႈပဵၼ်ၶိူဝ်းလီတႆးႁဝ်းတင်းမူတ်း မိူၼ်ဢူတ်းယမ်ၼမ်ႉသီ တႃႇလူင်းတွင်ႉမူတ်းသႂ်။ သႂ်လႄႈ တူဝ်ၵူႈၶိင်းၵူႈၼၢႆး ၵူႈယိင်းၵူႈၸၢႆး ပၢင်သႂ်ၶိုၼ်ႈလႅင်းပႅင်း။ ၵႃႈပဵၼ်တႆးယူႇ ၵူႈၽၢႆႇၵူႈတၢင်း ႁႂ်ႈၵၢင်ၽၢတ်ႇယၢၼ် လွတ်ႈၽေးလိူင်ႇ။ ယိူင်းဢၢင်ႈဢၼ်ဢၶၢၼ်းလုၵ်ႈတႆး ႁႂ်ႈၶိုၼ်ႈလႆႈတီႈထွၵ်ႇ ပူၵ်းတင်ႈတီႈႁေႃ ပူၵ်းတင်ႈတီႈႁေႃၶႃႈၼေႃႈ။ ဢွင်ႇယႃႇဢွင်ႇၵျွင်း ၶတ်းမွင်ပုင်ႇၵွင်တႆး။ ယူႇယႃႇသႃႇတိ ၸိူဝ်ႉႁိူဝ်ႈၵၼ် ၶိူဝ်းၼွႆႉသၢႆၶႆႇ။ တႆးၼႆႉ ၽႂ်ယႃႇ ပႅၵ်ႇၼၼ်ႉ ထွင်ႈမႄႈမွင် ဢိုတ်းပဵၼ်သိူင်း။ ယိူင်ႈၵႃႈယၢင်ႈ ဢတွင်းၼႆႉ ဢွင်ႇယႃႇ သုတ်းတီႈ 12 သုတ်းတီႈ 12 ၶႃႈၼေႃႈ။ ၽူႈလၵ်ႉမီးတလၢင်း ၸၢင်ႈၵႃႉၵေႃႈႁွၼ်ထူ ၽူႈသၢဝ်ၼွင်ႉ ၵျွင်ႇၸၢင်ႇၵၢၼ်ႇ ၽူႈသၢဝ်ႁၢႆ ပၢႆႈပႃႇၶိူင်ႈၶူဝ်ႁွႆႈ ၽႆးတၢင်းၼွၵ်ႈ ယႃႇသွၵ်ႈမႃးၸုတ်ႇၼႂ်းႁိူၼ်း ၽႆးႁိူၼ်းတႂ်ႈ ယႃႇႁႂ်ႈမႆႈႁိူၼ်းၼိူဝ် ၽႂ်ၼႄၽႂ်ၵေႃႈယႃႇ တႃႇလီၵၼ်ဢမ်ႇၸႂ်ႈ ၽႂ်ႁူႉၵေႃႈမၼ်းယၢပ်ႇ ၽႂ်ႁၢပ်ႇၵေႃႈမၼ်းၼၵ်း ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽိတ်ႈပၢင်းဢဝ် တေၸႃႇဢႃႇယုင်ႇၵုင်ႇမုၼ် ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇ ၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽိတ်ႈပၢင်းဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၸွမ်းလူတူၺ်း ၸွမ်းတိတ်းတၢမ်း သိုပ်ႇသၢၼ် ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈသိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီ ၵမ်လီငဝ်ႈႁၵ်ႉ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆသေၵမ်းၶႃႈဢေႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ ယွၼ်းဢဝ်ၸၢတ်ႈသႅင်တႆး ၼမ်ႁႆႈၼမ်တိုင်ႇ ၸၢတ်ႈသႅင်တႆး ပျႃးၸၢတ်ႈၼႄပၼ်ၵၼ်ၼႆလႄႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁၼ်တၢင်းဢယေးယႂ်ႇ တီႈပဵၼ်ပိတ်ႉၸေး တီႈမီးတၢင်းဢယေးယႂ်ႇ တေႃႇၸိူဝ်ႉၶိူဝ်းတႆးႁဝ်းၵေႃႈ ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈၸွႆႈၵၼ်မႃးဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၸွမ်းၵၼ်သေလႄႈ ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇမေႃလၢတ်ႈ မေႃသိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈၼေႃႈ။ တီႈငဝ်းၶၢဝ်ႇ လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တေလႆႈယိၼ်းၼမ်ႉၵႂၢမ်း ၸၢတ်ႈသႅင်တႆးႁဝ်းၶႃႈ ဢဝ်ၸၢတ်ႈမႃးပျႃးၼႄပၼ်ၵၼ်ၶႃႈ။ ၼင်ႇတီႈလႆႈထွမ်ႇယိၼ်းၵႂႃႇၵေႃႈ ပဵၼ်တၢင်းၶႅၼ်ႇလူင်လႅၼ်ႇၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ဢၼ်ၼႆႉယူႇၽၢႆႇတူၵ်းၶူင်းၼေႃႈ။ ၸၢတ်ႈတၢင်းပၢင်လူင် ၼမ်ႉႁႆႈၼမ်ႉတိုင်ႈၵေႃႈ တေပဵၼ်ၼင်ႇၼႆၶႃႈ။ ၵမ်းၵေႃႈ တေၽုၺ်ႇပၼ်ၸိူဝ်းၸႃႉ ၸၢတ်ႈသႅင်တႆး ယူႇၽၢႆႇဢွၵ်ႇၶူင်း ပီႈၼွင်ႉႁဝ်းၶႃႈၼေႃႈ။ တၵ်းတေလႆႈပႅၵ်ႇပိူင်ႈၵၼ်ၵႂႃႇ ဢိတ်းဢိတ်းဢွၼ်ႇဢွၼ်ႇ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ။ ပဵၼ်ၽွၼ်းလီၽွၼ်းၵျႃႉ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတႆးႁဝ်းၶႃႈၼေႃႈ။ ၸၢတ်ႈသႅင်တႆးၵေႃႈ လွမ်မုၼ်တူၼ်ၸႂ်ပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈယုမ်ႉယုမ်ႉယၢႆႉယၢႆႉၼေႃႈ လႆႈမူၼ်ႈလႆႈပျေႃႇၵၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ တေလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈ တပႄးၼမ်ႇပၢတ်ႈ 1 ၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး လႆႈၵႂႃႇႁူမ်ႈႁွမ်းပွင်ဝႆႉ တီႈၵႂႃႇပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်ၶႃႈ။ ပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈ တေမီးၶိုၼ်ႈၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 3 လိူၼ်မီးၼႃး လိူၼ်ႁူၺ်ႈတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး၊ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 3 လွင်ႈ 8 ၶမ်ႈ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆး တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်းၶႃႈၼေႃႈ။ ၸိူဝ်းၸႃႉလႆႈႁူမ်ႈႁွမ်းပွင်ယဝ်ႉၼႆၵေႃႈ ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်း တေမႃးမဵတ်ႉတႃႇမင်ႇၵလႃႇပၼ် ၵုၼႃႇမၸိုဝ်ႈသဵင် ႁႂ်ႈလႆႈၵုသူဝ်ႇၽွၼ်းလီၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉႁဝ်းၶႃႈ။ ႁူမ်ၸူမ်းႁပ်ႉတွၼ်ႈ ယဝ်ႉၵေႃႈ ယွၼ်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင်တၢင်းႁူင်းပွႆႇသဵင်ၶႃႈ တၢင်း FM ယဝ်ႉၵေႃႈ တၢင်းရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း ဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jiripankaew.com တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇပႃး ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၶႃႈၼေႃႈ။ ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈလုၵ်ႈလၢၼ်ပီႈၼွင်ႉတႆး ႁၼ်တၢင်းဢယေးယႂ်ႇ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ပဵၼ်ပိတ်ႉၸေး ဢယေးယႂ်ႇၼႃႇၼေႃႈ။ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈလီဝူၺ်ႇလီၸင်းလီၸၢၼ်း တေဢမ်ႇလႆႈဝိၼ်ႇဝၢႆႇၼႃႈ ၵွင်ႈလင်ပႅတ်ႈ ၸိူဝ်ႉၶိူဝ်းတႆးႁဝ်း ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၼႆႉၶႃႈ ႁဝ်းၶႃႈမႃးႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 11 ၶႃႈ။ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 3 မႂ်ႇ ၶိုၼ်ႈ 2 ၶမ်ႈ။ ပေႃးပဵၼ်လိူၼ် 3 ပွင်ႇဝႃႈပဵၼ်လိူၼ်ၵိၵ်ႈ ယဝ်ႉၵေႃႈ ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းတၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ။ ပေႃးပဵၼ်လိူၼ် 3 ဢမ်ႇလႄႉၵၼ် တေၸႃႉႁဵတ်းႁႅၵ်ႈ ပဵၼ်လိူၼ် ပဵၼ်ဝၼ်း ပဵၼ်ဝူင်ႈ ပဵၼ်ၶိင်ႇၼႃႇလီႇ ၵွင်းမွင်းယၢမ်းဢွၼ်တၢင်းသုတ်း လႄႉၵၼ်ငိူင်ႉဝႄႈ ၼႂ်းလုၵ်ႈဝၼ်းတၼင်းၼူၺ်ႇလႄႈ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ။ ပေႃးပဵၼ်လိူၼ် 3 လိူၼ် 3 ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၵဵဝ်ႇလူၺ်ႈၼႂ်းသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉၵေႃႈ ပိူၼ်ႈတေမီးၵၢၼ်လူႇ ပွႆးၶဝ်ႈယႃႇၵူႉလိူၼ် 3 ပွႆးလူႇၶဝ်ႈလၢမ် ၼႂ်းလိူၼ် 3 မူၼ်း လိူၼ် 3 တေၵႂႃႇမႂ်ႇၶိုၼ်ႈ 15 ၶမ်ႈ သိုဝ်ႈတၢင်းဝၼ်း ဝၼ်းတီႈ 24 ပဵၼ်ဝၼ်းၸၼေႇၶႃႈ။ ဝၼ်းၸၼေႇ ဝၼ်းသဝ် တီႈ 24 ၼႂ်းလိူၼ်ႁူၺ်ႈတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ဝၼ်းၼၼ်ႉတေပဵၼ်ဝၼ်းလိူၼ် 3 မူၼ်း ပွႆးၶဝ်ႈယႃႇၵူႉၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ပဵၼ်ၼင်ႇၼႆၶႃႈ။ ၸိူဝ်းၸႃႉလႆႈၵႂႃႇၽိတ်ႈပၢင်းပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးဝႆႉၵၼ် ဝၼ်းမိူဝ်ႈၼႆႉ လႆႈလိုဝ်ႈၵၢၼ်လိုဝ်ႈငၢၼ်းၵၼ် ဢဵၼ်ဢၢၼ်းတီႈတေဢဝ်ၾႆးၸပ်းတဵၼ်းတႆႈ။ မိူဝ်ႈၼႆႉမိူဝ်ႈၽုၵ်ႈ ဢမ်ႇပႆႇလီဢဝ်ၾႆးၸပ်းတဵၼ်းတႆႈ တႃႇတီႈတေၾႆးၸပ်းတဵၼ်းတႆႈလႆႈ မီးဝၼ်းပုတ်ႉတႁူး ဝၼ်းပုတ်ႉတီႈ 14 ၵျႃႇသပတေး ဝၼ်းၽတ်းတီႈ 15 သွၵ်ႉၵျႃႇ ဝၼ်းသုၵ်းတီႈ 16 ၸမ်ၸမ်ၼႆႉၼေႃႈ တႃႇတီႈတေဢဝ်ၾႆးၸပ်းတဵၼ်းတႆႈလႆႈၶႃႈဢေႃႈ။ ၵွပ်ႈပိူဝ်ႈဝႃႈ ဝၼ်းမိူဝ်ႈၼႆႉၼၼ်ႉ ပဵၼ်ဝၼ်းပႅတ်ႈၼႆလႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ။ ၵူၺ်းၼႃႇဝႃႈ ပေႃးလွင်ႈၼႃႈၵၢၼ်တၢင်းပဵၼ်ယူႇႁဝ်း လႆႈႁဵတ်းႁႅၵ်ႈၺႃးဝၼ်းလီဝၼ်းထုၼ်းယဝ်ႉ မိူဝ်ႈၼႆႉသိုပ်ႇႁဵတ်းၵႂႃႇ ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်း ဢမ်ႇလီဝၢႆႇႁူဝ်တီႈၼွၼ်းပႃး ဢမ်ႇလီၶၢႆႉတီႈယူႇတီႈၵိၼ် ဝၼ်းမိူဝ်ႈၼႆႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်ထႅင်ႈ ဢမ်ႇလီတေၸႃႉ ၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႇၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်းတၢင်းၼမ်ႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ပၢႆႈဢမ်ႇပေႃး မိူဝ်ႈၼႆႉပဵၼ်ဝၼ်းၽီၵိၼ်မႃပႃး ဢမ်ႇလီတေၸႃႉ သိုဝ်ႉမႃမႃးလဵင်ႉ ပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၼႆႉၼေႃႈ။ ပႅၵ်ႇသမ်ႉဝႃႈ ပဵၼ်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ပဵၼ်ဝၼ်းတေဝီယၢမ်းၵေႃႈယဝ်ႉ ပဵၼ်ဝၼ်းႁူဝ်ၸပ်းမွၼ်ၵေႃႈယဝ်ႉ ဝၼ်းမိူဝ်ႈၼႆႉ ၶမ်ႈဢမ်ႇပေႉလုၵ်ႈဝၼ်း ပဵၼ်ဝၼ်းပႅတ်ႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈ ဢမ်ႇလီတေၸႃႉ ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈပဵၼ် လိူၼ်ဝူင်ႈဝၼ်း ၶိင်ႇၼႃႇလီႇၵွင်မွင်းယၢမ်းဢွၼ်တၢင်းသုတ်း ဢမ်ႇလီတေၸႃႉႁဵတ်းႁႅၵ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ် ပူႇၸေႃႇတဵၼ်းႁွမ်ၸဝ်ႈၶုၼ်သိၵျႃး တီႈၵႄႈၵၢင်ဝဵင်းၵဵင်းမႆႇ ပၢႆႈဢမ်ႇပေႃးလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ဝႆႉ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ် ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ပပ်ႉပႅၵ်ႉၵတိင်ႇတႆႈပၢၼ်ၵဝ်ႇ ၸမ်တေသဵင်ႈယဝ်ႉၼေႃႈ မွင်တီႈၵေႃႈသဵင်ႈၵႂႃႇယဝ်ႉၶႃႈ ပီႈၼွင်ႉႁဝ်းၶႃႈ။ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇၵေႃႈ ၵႂႃႇတီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇၼၼ်ႉၶႃႈ။ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ဢမ်ႇၼၼ် ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း တေမႃးဝႄႉတီႈဝၢင်းၸဝ်ႈမႄႈၸႃႇမတေႇဝီႇ ဝဵင်းလမ်းပုၼ်းၵေႃႈလႆႈ။ ဢမ်ႇၼၼ် တေမႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တီႈပိူၼ်ႈမီးလေႃႉမႃႉၵေႃႈ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၼၼ် ပေႃးယူႇတၢင်းၸွမ်တွင်း လွႆဢိၼ်းထၼူၼ်း တေၵႂႃႇတၢင်းလွႆတဝ်ႈတၢင်းႁွတ်ႇၵေႃႈ ၵႂႃႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသေႇယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ဢမ်ႇၼၼ် တေၶိုၼ်ႈလွႆဢိၼ်းထၼူၼ်းၵႂႃႇ ၵႂႃႇတၢင်းတူင်ႇဝဵင်းၸႄႈဝဵင်းမႄႈၸႅမ်ႇ တၢင်းၵႂႃႇဝဵင်းၶုၼ်ယူမ်းပုၼ်ႉၵေႃႈလႆႈ ပီႈၼွင်ႉႁဝ်းၶႃႈ။ တူင်ႇဝဵင်းၸႄႈဝဵင်းမႄႈၸႅမ်ႇၵေႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇတီႈၼႃႈတူင်ႇဝဵင်းၸႄႈဝဵင်းမႄႈၸႅမ်ႇ ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ။ ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်းႁဝ်း တေဢဝ်ၽႆးၸပ်းတဵၼ်းတႆႈလႆႈ ၸိူဝ်းၸႃႉတေတႆႈလွင်ႈၼႃႈၵၢၼ်ၼႃႈငၢၼ်း ၼင်ႇႁိုဝ်တေလႆႈႁူပ်ႉထူပ်းၺႃး ၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ ငိုၼ်းၶမ်းတီႈလီၵေႃႈ ဢဝ်ၽႆးၸပ်းတဵၼ်းတႆႈ ၼႂ်းဝၼ်းပုတ်ႉတႁူး ဝၼ်းပုတ်ႉတီႈ 14 ၼၼ်ႉၶႃႈ။ တႃႇသုၼ်ႇတႃႇလၢပ်ႈ တႃႇၸုၵ်းတႃႇလၢပ်ႈ ဝႃႇသၼႃႇထိုၵ်ႈ ၵုသူဝ်ႇထိုင် ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပူႇၸေႃႇၵူဝ်းၵွႆႇတႆႈမိူဝ်ႈလႂ်ၵေႃႈ လႆႈသုၼ်ႇလႆႈလၢပ်ႈ လႆႈၸုၵ်းလႆႈလၢပ်ႈ ယူႇတႃႇသေႇ ၵုင်ႇၵုၼ်းမုၼ်ငဝ်း တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇ သြႃႇသမႃး တီႈယူႇၼႂ်းလႅမ်ႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈမျႃႉထွၵ်ႈမျွၵ်ႈပၼ် လႆႈသုၼ်ႇလႆႈလၢပ်ႈ လႆႈၸုၵ်းလႆႈလၢပ်ႈ ပဵၼ်ႁူဝ်ႁဵင်ႁူဝ်သွင်းၵၼ်မႃးၼႆၵေႃႈ ဢဝ်ၽႆးၸပ်းတဵၼ်းတႆႈ ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 15 သွၵ်ႈၵျႃႇ ဝၼ်းသုၵ်းတီႈ 16 ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း လွင်ႈသုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ပီႈၼွင်ႉႁဝ်းၶႃႈၼေႃႈ။ တႆႈၵၢင်ၼႂ်လႆႈ ၵၢင်ၶမ်ႈလီ ဢမ်ႇဝႃႈ မိူင်းတႆးလႄႈ မိူင်းထႆးၵေႃႈယဝ်ႉ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆႈပၢၼ်ၵဝ်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်းလႆႈ တီႈဝၢၼ်ႈၵျေႃႇလႄး တီႈမႄႈတႅင်ၶႃႈ။ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၽႆးလႅင်ၽႅပ်ႉမႅပ်ႈၼၼ်ႉ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် ယႅၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ။ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ ပပ်ႉပႅၵ်ႉၵတိင်ႇတႆႈပၢၼ်ၵဝ်ႇၵေႃႈ ၸမ်တေသဵင်ႈယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇၶႃႈ။ ဢၼ်ၼႆႉၵေႃႈ တႃႇၼတၢင်းလီ ၵွင်းမူးၵုသူဝ်ႇ တႃႇၼတၢင်းလီၶွင်ၼၢင်းလဵၵ်ႉ ပိူၼ်ႈယူႇတၢင်းဝဵင်းလမ်းပၢင်း ပဵၼ်ဝႃႈ ၵႂႃႇႁူမ်ႈႁွမ်းပွင်ဝႆႉတၢင်းမိူင်းပၢႆးပုၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ သၢမ်ၶၼ်ႁူၵ်းဝၢတ်ႇ 36 ဝၢတ်ႇ လူႇၵၢပ်ႇဢၢပ်ႈဝႆႈ ၸၢတ်ႈၼႆႉၸၢတ်ႈၼႃႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ ဢၼုမေႃးတၼႃႇ သႃႇထု ၸွမ်းတႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၼၢင်းမႃးလၢႆး ပထုမ်းၶျူၵ်ႈ ပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ။ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 200 200 ဝၢတ်ႇ လူႇၵၢပ်ႈဢၢပ်ႈပၼ် ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇၶႃႈ။ ပတ်ႉတႃႇ သႃႇထု ဢၼုမေႃးတၼႃႇဢေႃႈ။ ဢၼုမေႃးတၼႃႇ သႃႇထု ၸွမ်းတႃႇၼတၢင်းလီ ၵွင်းမူးၵုသူဝ်ႇ ၼၢင်းသႅင်ၵွင်း ႁူမ်ႈလူၺ်ႈၼႃႈႁိူၼ်းတႃယေး ယူႇမူႇပွၵ်ႉ 1 ဝၢၼ်ႈသေႃးတိုဝ်းမႂ်ႇ ၶုၼ်ယူမ်း မႄႈႁွင်ႈသွၼ်ၶႃႈ။ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 102,120 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ တႃႇၼတၢင်းလီ ၵွင်းမူးၵုသူဝ်ႇ တီႈၼႆႈ ယွၼ်းသူင်ႇလူႇၵၢပ်ႈဢၢပ်ႈပၼ် ပေႃႈလုင်းၸႃႉပုၼ်ႉ လႄႈ မႄႈပႃႈၽွင်ၶႃႈ။ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၼေႃႈ။ ဢၼုမေႃးတၼႃႇ သႃႇထု ၸွမ်း တႃႇၼတၢင်းလီ ၸၢႆးၵုင်ႇၼႃႉ ၼၢင်းၶမ်း ယဝ်ႉၵေႃႈ ၼၢင်းၽွၼ်း သုရိၸၼ် လူႇပၼ် ပေႃႈလုင်းဢေႃး မႄႈပႃႈပေႉၶႃႈၼေႃႈ။ ယဝ်ႉၵေႃႈ ၸၢႆးဝိၽူပ်ႉ သုရိၸၼ် ပဵၼ်ဝတ်ႉထုငိုၼ်း 100 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ဢလူဝ်ႇပၼ်ပဵၼ်ၵူၼ်း ႁဵတ်းဢၢင်ႈသၢင်ႈပွင်ဝႆႉ ၽႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽႂ်ၶႆႈၵေႃႉၼၼ်ႉၵေႃႈၵျိူဝ်းၺႃး ၽႂ်ၵျိူဝ်းၸႃး ၵေႃႉၼၼ်ႉၵေႃႈ တၵ်းတေလႆႈၵျိူဝ်းဢွင်ႇ သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ၶႅၼ်းတေႃႈ ထွင်ပိူင်ပၼ်မျႃႉ ထွင်မျွၵ်ႈပၼ် တၢင်းယူႇလီမၢၵ်ႈမီး သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဝၵ်းပၢၵ်ႇသၢႆႉႁႂ်ႈမႃး ဝၵ်းပၢၵ်ႇၶႂႃႁႂ်ႈတဝ်ႈ ၶဝ်ႈႁႂ်ႈၵိုၼ်း ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဝႃႇသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတၢင်းမိူဝ်းၼႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေလႄႈ ၸဝ်ႈလႆႈႁူပ်ႉထူပ်းထိုင်ၺႃး သၼ်တြႃးၽူဝ်ႇ မၵ်ႉတြႃးၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇထႅင်ႈ ဢၼ်ၼႆႉၵေႃႈ တႃႇၼတၢင်းလီ ၵွင်းမူးၵုသူဝ်ႇ ပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ။ ဢၼုမေႃးတၼႃႇ သႃႇထု ၸွမ်းၸိုဝ်ႈဝႃႈ ၸၢႆးၸရိူဝ်ႉ ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈၼေႃႈ။ ယူႇဝၢၼ်ႈသေႃးတိုဝ်းမႂ်ႇ ၶုၼ်ယူမ်း ဝဵင်းမိူင်းမႄႈႁွင်ႈသွၼ်ၶႃႈ။ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ သီႇၶၼ် 40 ဝၢတ်ႇ လူႇၵၢပ်ႈဢၢပ်ႈ ႁဵတ်းဢၢင်ႈသၢင်ႈပွင်ဝႆႉ ၸၢတ်ႈၼႆႉၸၢတ်ႈၼႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၼွင်ႉၸၢႆးဢွၼ်ႇ ၸိုဝ်ႈဝႃႈ လဵတ်ႈၶႃႈ ဝၢၼ်ႈသေႃးတိုဝ်းမႂ်ႇ မိူၼ်ၼင်ႇၵၼ်ၶႃႈ။ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ သီႇၶၼ် 40 ဝၢတ်ႇ လႆႈႁဵတ်းၵၢၼ်လီ ၵွင်းမူးၵုသူဝ်ႇ ၸဵမ်မိူဝ်ႈၵေႃႉလဵၵ်ႉၶႃႈ။ ၼႆၼေႃႈ ၸူမ်းၸွမ်းတႄႉတႄႉၶႃႈ ပေႃႈမႄႈၼေႃႈ ၸၵ်းၸုင်ဢဝ်လုၵ်ႈလၢင်း လႆႈသၢင်ႈပႃႇရမီႇဝႆႉ ၸဵမ်ၵေႃႉလဵၵ်ႉ ပဵၼ်ပုၼ်ႈၽွၼ်းလီၼႃႇ လုၵ်ႈလၢင်းလုၵ်ႈလၢၼ်ႁဝ်း တေၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ။ ဢၼုမေႃးတၼႃႇ သႃႇထု ၸွမ်းၼွင်ႉၸၢႆးဢွၼ်ႇဝိၼ်း ဝၢၼ်ႈသေႃးတိုဝ်းမႂ်ႇထႅင်ႈ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇထႅင်ႈ သီႇၶၼ် 40 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈၼေႃႈ။ ၼႃႇမၸိုဝ်ႈသဵင် ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ပိတ်ႉၸေး ဝတ်ႉထုငိုၼ်း တိုၵ်ႉလႆမႃးၼွင်ႉမႃးၶႃႈ တၼ်းၶိုတ်းယူႇၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ တေလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ ၵူႈမၢတ်ႈၵူႈၽျႃး ၵူႈမူႇၵူႈပေႉ ႁႂ်ႈၸေႉၸေႉၸုင်ၸုင်ၵၼ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 3 လိူၼ်မီးၼႃး လိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 3 လွင်ႈ 8 ၶမ်ႈ တီႈၵျွင်းပုတ်ႉထပၢတ်ႈ ၽႃၼမ်ႉဢိူင်ႇ ပႃႇၽႆႇတူင်ႇ ဝဵင်းလီႉၸေႇတွၼ်ႈ လမ်းပုၼ်းၶႃႈ။ ၶုၵ်းၸႂ်လႆႈ ၶႂ်ႈၸႂ်ထိုင်ၵေႃႈ တၼ်းၶိုတ်းယူႇၶႃႈၼေႃႈ။ ႁဝ်းႁူမ်ႈႁွမ်းပွင် ပဵၼ်မၢတ်ႈပဵၼ်ပျႃး ပဵၼ်မူႇပဵၼ်ပေႉ ပဵၼ်ၸိတ်ႉပဵၼ်ၸွႆႉ ပဵၼ်ႁဵင်ပဵၼ်ၵူမ်းၵေႃႈယဝ်ႉၼေႃႈ ႁဝ်းလႆႈပဵၼ်ၸဝ်ႈတႃႇၼ လူႇတူၼ်ငိုၼ်း ၽုၵ်ႇသွမ်ႈတူၼ်ငိုၼ်းဝႆႉ ၽုၵ်ႇသွမ်ႈပိတ်ႉၸေးဝႆႉ ၼႂ်းပၢၼ်ၵူၼ်းႁဝ်း လႆႈၸႃႇၵ ၼမ်ႉၵိၼ်ၼမ်ႉသုင်း ၼမ်ႉမူတ်းၼမ်ႉသႂ် ၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ တေႃႇၵူၼ်းဢမျႃးတင်းၼမ် ၸဵမ်ဢၼ်ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ပဵၼ်ၽွၼ်းလီၽွၼ်းၵျႃႉ တီႈပိူၼ်ႈပႃးၵၼ်မႃး ၼႂ်းပၢင်ပွႆးပိၼ်ႇလၢႆႇ သၢင်ႇၵၢၼ်းၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ ၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆးၼေႃႈ။ ယႃႇပေလိုမ်းၶႃႈၼေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၵုသူဝ်ႇလႄႈဢၵုသူဝ်ႇ ႁဵတ်းႁၢင်ႈသၢင်ႈပွင်လႆႈ မိူဝ်ႈႁဝ်းတိုၵ်ႉပဵၼ်ၵူၼ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ငိုၼ်းၶမ်းပိတ်ႉၸေး တၢင်းယူႇလီမၢၵ်ႈမီးဝႃႈ ၸႂ်ႉလႆႈၸၢမ်းလႆႈ မိူဝ်ႈႁဝ်းပဵၼ်ၵူၼ်းၵႃႈၼၼ်ႉၵူၺ်း။ ၵုသူဝ်ႇလႄႈဢၵုသူဝ်ႇ တေၸႂ်ႉလႆႈၸၢမ်းလႆႈ ၵူႈၸၢတ်ႈၵူႈပၢၼ်။ ဢမ်ႇဝႃႈႁဝ်းပဵၼ်ဝေႇၼေႇယသတ်ႉတဝႃႇ ႁဝ်းပဵၼ်ၽီ ႁဝ်းပဵၼ်သၢင် ႁဝ်းပဵၼ်ၵူၼ်းၵေႃႈယဝ်ႉ ႁဝ်းမီးၵုသူဝ်ႇယႂ်ႇၼမ် ႁဝ်းၵေႃႈတေဢမ်ႇလႆႈတူၵ်းတၢင်းတုၵ်ႉၶယၢပ်ႇၵိၼ်း ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈႁဝ်းတိုၵ်ႉၵႂႃႇလႆႈပႆလႆႈ ၶုၵ်းၶူၼ်ႉဝူၼ်ႉ ႁဵတ်းမႃးႁႃလႆႈ ၼမ်ၼမ်ဢေႇဢေႇ ဢဝ်ၵမ်ႇၸေႇတၼႃႇပဵၼ်လႆႈ လႆႈႁဵတ်းႁၢင်ႈသၢင်ႈပွင်ယဝ်ႉ ၵုသူဝ်ႇၼၼ်ႉၼႃႇ ႁဝ်းတၵ်းတေလႆႈ ဢမ်ႇမီးၽႂ်တႃႇတေတေလႆႈ လိူဝ်သေတူဝ်ႁဝ်း ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ငိုၼ်းၶမ်းပိတ်ႉၸေး ဝတ်ႉထု တီႈႁဝ်းႁူမ်ႈႁွမ်းပွင် ႁဝ်းႁပ်ႉၵိၼ်ၸၢင်ႈပိူၼ်ႈမႃး ပဵၼ်လုၵ်ႈၵိၼ်ၸၢင်ႈပိူၼ်ႈမႃး ပဵၼ်ၵူၼ်းႁဵတ်းၵၢၼ်ၵူႈၶမ်ႈၵူႈၼႂ် ႁိူဝ်ႈလႆႈၶႆႈယွႆႉမႃး တႃႇႁဝ်းတေသၢင်ႈပႃႇရမီႇ မူၼ်ႉမႄးၼႂ်းပၢၼ်ၵူၼ်းႁဝ်း ၵိလိတ်ႈၵႄႈၶႆပၢၼ်ၵူၼ်းႁဝ်း ပဵၼ်ပုၼ်ႈၽွၼ်းလီၼႃႇၼေႃႈ။ ထိုင်လႆႈဢဝ်ပၢင်ပွႆး ၵိၼ်ယႂ်ႇတၢၼ်းလူင် ၽိတ်ႈမွၵ်ႇလၢတ်ႈပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁူမ်ႈႁွမ်းပွင်ၵၼ်ၶႃႈ။ မိူၼ်ၼင်ႇပီႈၼွင်ႉတၢင်း ၸႆးပရႃႇၵၢၼ် မိူင်းၽၢင် ႁူမ်ႈႁွမ်းပွင် ဝတ်ႉထုငိုၼ်း ပုၵ်ႈၸေႃး ၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈ ၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ယဝ်ႉၵေႃႈ ပေႃးယူႇတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ၵႂႃႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း ပုၵ်ႈၸေႃးလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ တၢင်းမႄႈဢၢႆႈတႃႈတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၶႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ၵႂႃႇတီႈမိူင်းငၢႆးၼေႃႈ တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထုင်ႉၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၶႃႈ။ မိူၼ်ၼင်ႇမႄႈထဝ်ႈ တီႈယူႇတၢင်းဝဵင်းၵဵင်းလၢဝ်ၼေႃႈ ၵႂႃႇဢမ်ႇလႆႈ ပႆဢမ်ႇလႆႈ ပေႃးၸေးလေး တေႁူမ်ႈႁွမ်းပွင်ၵႂႃႇၶႃႈ။ ဢၼုမေႃးတၼႃႇ သႃႇထုၼေႃႈ ႁႂ်ႈလုၵ်ႈလၢင်းလုၵ်ႈလၢၼ် ၵႂႃႇႁူမ်ႈႁွမ်းပွင်ဝႆႉတီႈ ၼမ်ႉမေႃႇသၢဝ်းဝႃးပုၼ်ႉ ပိူၼ်ႈၵႂႃႇၵႃႉၵႂႃႇၶၢႆတၢင်းပုၼ်ႉတႃႇသေႇၼေႃႈ။ တၢင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ် ႁူမ်ႈႁွမ်းပွင် ဝတ်ႉထုငိုၼ်းလႄႈ ပုၵ်ႈၸေႃး တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၶႃႈ။ ပေႃးလုၵ်ႉမႄႈတႅင် ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ ပေႃးလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်းၶႃႈ တီႈဝၢၼ်ႈမႄႈၼႃႉၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ တီႈသႅင်ႇၸရိယႃႇသိင်ႇၵိူဝ်ႇ ပုၵ်ႈၸေႃးတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းလႆႈတီႈၼၼ်ႈ။ ပေႃးယူႇတၢင်းဝဵင်းမိူင်းပၢဝ်ႉၼႆၵေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ႁူမ်ႈႁွမ်းပွင်လႄႈ ပုၵ်ႈၸေႃးၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်းလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းဝဵင်းႁႅင်ဢေႃႈ ၼႂ်းဝဵင်းဝဵင်းႁႅင်ၶႃႈ ႁူမ်ႈႁွမ်းပွင်လႄႈ ပုၵ်ႈၸေႃးတဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈသႅင်ႇၼွင်ႉၼၢင်းပေႇ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၶႃႈ။ ပေႃးယူႇတၢင်းပဵင်းလူင်လၵ်းတႅင်ႇၵေႃႈ တီႈသႅင်ႇၸိၼ်းၸႅင်ႇၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ ပုၵ်ႈၸေႃးတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ၵူၺ်းၼႃႇ တီႈၼၼ်ႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ သဵင်ႈယဝ်ႉၼေႃႈ။ မႃးတီႈသႅင်ႇၼွင်ႉၼၢင်းပေႇ ၼႂ်းဝဵင်းႁႅင်ၵေႃႈလႆႈ ပီႈၼွင်ႉႁဝ်းၶႃႈၼေႃႈ။ တီႈဢမ်ႇတၼ်းၶိုတ်းပိူၼ်ႈၶႃႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၵွပ်ႈပိူဝ်ႈဝႃႈ ပီၼႆႉ ဢွၵ်ႇပဵၼ်သွင်ၽႃႇသႃႇ မီးတင်းလိၵ်ႈတႆးလႄႈလိၵ်ႈထႆး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်း လိူၼ် 3 မႂ်ႇၼႆႉ လဵင်ႉၸဝ်ႈတီႈၸဝ်ႈတၢင်းလႆႈ ဝၼ်းထီႉ 15 လႄႈ 16 ၶႃႈ ၸမ်ၸမ်ၼႆႉၼေႃႈ 15 16 17 လႆႈလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်း ႁႂ်ႈလဵင်ႉၵၢင်ၼႂ် ပီႈၼွင်ႉႁဝ်းၶႃႈ ဢွၼ်တၢင်း 9 မူင်းၵၢင်ၼႂ် ပေႃးႁဝ်းတႆႈတဵၼ်းႁွမ်ၸဝ်ႈၶုၼ်သိၵျႃးယဝ်ႉ သုတ်းသဵင်ႈယဝ်ႉၵေႃႈ ယွၼ်းၸုၼ်ႉလႆႈဢေႃႈၶႃႈ။ လွင်ႈဝႃႈလဵင်ႉၸဝ်ႈတီႈၸဝ်ႈတၢင်း ၸိူဝ်းၸႃႉလႆႈၵႃႉဢွင်ႇၶၢႆမၢၼ် လုၵ်ႈလၢၼ်ၶိုၼ်ႈယႂ်ႇ ၸိူဝ်းၸႃႉႁူပ်ႉထူပ်းလွင်ႈမႂ်ႇမႂ်ႇ တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် လႆႈႁူပ်ႉထူပ်းထိုၵ်ႇၺႃး ဢဵၼ်းဢၢၼ်းတီႈတေလဵင်ႉၸဝ်ႈတီႈၸဝ်ႈတၢင်း ၵေႃႈလႆႈ ဝၼ်းထီႉ 15 16 17 လႆႈလီၼႃႇ ဢမ်ႇဝႃႈမိူင်းတႆးလႄႈ မိူင်းထႆးၶႃႈ။ မိူဝ်ႈၽုၵ်ႈလူး ႁဵတ်းႁၢင်ႈလီဢေႃႈ လီႁဵတ်းႁၢင်ႈၶႃႈ ၵမ်းတေမႃးသိုပ်ႇ ၽတ်းႁေႃးၼႄပၼ်ထႅင်ႈ ယွၼ်းဢဝ်ၸၢတ်ႈသႅင်းတႆး ၽၢႆႇဢွၵ်ႇၶူင်း ပျႃးၼႄပၼ်ပီႈၼွင်ႉႁဝ်းၶႃႈ ထႅင်ႈပုၵ်ႈၼိုင်ႈသေလႄႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ သုၼ်ႇႁွင်ႇပၼ် သင်ႇၶၼ်ႇၵီႇမီး တီႈၼိူဝ်တူၼ်ႈၵူၺ်ႈပၢႆ။ ၸူမ်းတႄႉတႄႉၶႃႈ။ ၵူမ်ႈၵွမ်ႈၼွမ်းဝႆႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းမႂ်ႇသုင်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈသျႄးပၼ်ပႃး ၵူႈမိူဝ်ႈၵူႈဝၼ်း ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ မိူင်းပူႇ မိူင်းပဵင်း မိူင်းၵူႈ မိူင်းလဵၼ်း ပီႈၼွင်ႉၵဵင်းတုင်ၼေႃႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႄႈ ၸိူဝ်းၸႃႉဢဵၼ်ၼၼ်ႉ တီႈတေယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇတီႈၵျွင်းပုတ်ႉထပၢတ်ႈၽႃၼမ်း ဢိူင်ႇပႃႇၽႆႇတူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 3 လိူၼ်မီးၼႃး ၶႅၼ်းတေႃႈ ၸႅတ်ႈၸေးႁႂ်ႈလီလီၶႃႈ။ လႅၵ်ႈမၢၵ်ႇၽွင်တိၼ်ႁဝ်းၼႄႇ ၽၢတ်ႉသပွတ်ႉႁဝ်းၼႄႇ ၸႃႉၸိူဝ်းၼႆႉၼေႃႈ ၸႅတ်ႈၸေးႁႂ်ႈလီလီၶႃႈ။ ထိုင်ၽွင်းယၢမ်းတၢၼ်ႇလီလႆႈၵႂႃႇမႃး မႃးတူၺ်း လႅၵ်ႈမၢၵ်ႇၽွင်တိၼ်ၵႂႃႇၵေႃႈဢမ်ႇလႆႈ လိၵ်ႈလၢႆးတီႈပိူၼ်ႈပၼ်ဢၶႂၢင်ႉၵေႃႈ ၵႂႃႇဢမ်ႇလႆႈ ၸႃႉၸိူဝ်းၼႆႉၼေႃႈ မၼ်းတေၵၢတ်ႇတေၵျႃး ပေႃးၸိူင်ႉၼင်ႇၼၼ် ၸႅတ်ႈၸေးဝႆႉႁႂ်ႈလီလီၶႃႈ။ ထိုင်ၽွင်းယၢမ်းဝၼ်းတီႈ 3 မႃး ႁႂ်ႈလႆႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈ တေႃႇပႃႇရမီႇၶူးဝႃးၸဝ်ႈႁဝ်းၶႃႈ တီႈၵျွင်းပုတ်ႉထပၢတ်ႈၽႃၼမ်း ဢိူင်ႇပႃႇၽႆႇတူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်းၵၼ်ၶႃႈ။ တီႈလႆႈတွင်ႈထၢမ်ၵၼ်မႃး ပီႈၼွင်ႉတၢင်းမႄႈသၢႆ ပီႈၼွင်ႉၵဵင်းသႅၼ်ၶႃႈ ပီႈၼွင်ႉတၢင်းမႄႈဢၢႆ တႃႈတွၼ်း ၸႃႉၸိူဝ်းၼႆႉၼေႃႈ ၵွပ်ႈပိူဝ်ႈဝႃႈ မၢင်ၵေႃႉၵေႃႈလႆႈယိပ်းၽၢတ်ႉသပွတ်ႉ မၢင်ၵေႃႉၵေႃႈလႆႈယိပ်းလႅၵ်ႈမၢၵ်ႇၽွင်တိၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈသၢႆ တႃႈၶီႈလဵၵ်း ႁူမ်ႈႁွမ်းပွင်ဝတ်ႉထုငိုၼ်းလႄႈ ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ၸဝ်ႈၶွင် ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈတၢင်းလၢၼ်ႇ 2 ၶႃႈ တီႈႁိူၼ်း မႄႈပႃႈဢူႈလႆႈ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ၵိဝ်ႇပႃႈ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ ၼမ်ၼမ်ဢေႇဢေႇ ဢဝ်ၵမ်ၸေႇတၼႃႇပဵၼ်လႆႈၼေႃႈ။ ပေႃးပဵၼ်ဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇၵေႃႈ လဵပ်ႈၵႂႃႇတၢင်းတူၵ်းဝဵင်းၵဵင်းႁၢႆးသေလႄႈ ဢွၼ်တၢင်းႁဝ်းၶႃႈတေမႃးထိုင်သႅင်ႇၼမ်ႉမၼ်း ပေႃတေႃထေႃး တီႈသီႇယႅၵ်ႈလဵၼ်ႇ 5 တီႈယူႇၽၢႆႇၶႂႃမိုဝ်းႁဝ်းၶႃႈ တီႈပဵၼ်ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ ၸိုဝ်ႈဝႃႈလဵၼ်ႇ 5 ၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ဢဝ်ဝတ်ႉထုငိုၼ်းသႂ်ႇထူင်ထွင်းပိၵ်ႇႁႂ်ႈလီလီ တႅမ်ႈၸိုဝ်ႈၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃး သႂ်ႇသေလႄႈ ယုၵ်ႉၶိုၼ်ႈတၢင်ႇတီႈၸွမ်ႁူဝ် ဢထိထၢၼ်ႇ တေႃႇၼႃႈၶဵင်ႇၽြႃးယဝ်ႉ ၸင်ႇၵွႆႈဢဝ်မႃးႁူမ်ႈႁွမ်းပွင်ၶႃႈ။ ပေႃးယူႇတၢင်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တီႈႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၶႃႈ။ ပေႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ႇၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ မိူၼ်ၼင်ႇတၢင်းလွႆဝႃးဝီး လွႆၸၢင်ႉ မႄႈသူၺ် ႁူမ်ႈႁွမ်းပွင် ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃးၼေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶႃႈ။ ၶိုၼ်ႈၵႂႃႇပႃႈၼိူဝ် တေယူႇတီႈသုမ်ႇဢွၼ်ႇဢွၼ်ႇ ၽၢႆႇသၢႆႉမိုဝ်းႁဝ်းၼၼ်ႉၼေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉဢေႃႈ။ ပေႃႈမႄႈၶၸၢၼ် ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ဢမ်ႇၼၼ် သႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈဢေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉၵေႃႈ ပိူဝ်ႈဝႃႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႇ တိုၵ်းပႅၵ်ႇ ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ၵူၼ်းတၼင်းၼူၺ်ႇ ဝၼ်းတိတ်ႉၼၼ်ႉ ပိူၼ်ႈလႄႇၵၼ်ငိူင်ႉဝႄႈ သီသွမ်ႇထဝ်ႈသွမ်ႇၼုမ်ႇၼေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၸႃႉ ၸိူဝ်းၼႆႉ ပိူၼ်ႈလႄႇၵၼ်သုင်းသွင်ႇ ၸႂ်ႉသီလူတ်ႉလႃးၵႃးၶီႇ ထူင်ပႅၵ်ႇ တိုၵ်းပႅၵ်ႇ ႁဵတ်းႁၢင်ႈႁဵတ်းၽၢင် လႄႇၵၼ်ၸႂ်ႉသီၶၢဝ် ၶၢဝ်ထဝ်ႈ သီလမ်ၶႃႈ။ ပေႃးဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇ ၸႂ်ႉသီလႅင်ဢေႃႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ဢေႃႈ ဢၼ်ၼႆႉသမ်ႉ လႄႇၵၼ်သုင်းသွင်ႇ ၸႂ်ႉသီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ ယဝ်ႉၵေႃႈသီၶမ်း။ ၵူၼ်းလုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ၵူၼ်းလုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ လႄႇၵၼ်ၵႂႃႇသိုဝ်ႉသုၼ်ႇသိုဝ်ႉလၢပ်ႈ သိုဝ်ႉၸူၵ်ႈသိုဝ်ႉလၢပ်ႈ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်းၶႃႈ ပီႈၼွင်ႉႁဝ်းၶႃႈ။ လႄႇၵၼ်ငိူင်ႉဝႄႈ ၼႂ်းဝၼ်းဢၢင်းၵႃး ပေႃးႁဝ်းပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ယဝ်ႉၵေႃႈ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃၵေႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပေႃးယူႇတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉတၢင်းႁူၺ်ႈၽႃၵေႃႈ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယိုၼ်း ပေႃႈပူႇမိူင်းသုၵ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈၼၼ်ႈ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်းၼေႃႈ တီႈဝၢၼ်ႈမွၵ်ႇၸမ်ပေႇၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် ႁူမ်ႈႁွမ်းပွင်လႄႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈႁိူၼ်းသီသဝႆး ယူႇတီႈၼႃႈၵျွင်းဝတ်ႉၵမ်ႉၵေႃႉၶႃႈ။ ပေႃးၼွၵ်ႈဝဵင်းပုၼ်ႉၵေႃႈ တီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပၢတ်ႈတႃႇ သႃႇထု ဢၼုမေႃးတၼႃႇ ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တီႈၸဝ်ႈသတ်ႉထႃး တီႈလႆႈၵႂႃႇႁူမ်ႈႁွမ်းပွင်ဝႆႉ တီႈႁိူၼ်းသီသဝႆး ယူႇတီႈၼႃႈၵျွင်းဝတ်ႉၵမ်ႉၵေႃႉၶႃႈ။ ဢၼုမေႃးတၼႃႇ သႃႇထုၸွမ်းၶႃႈ။ ၼႃႈႁိူၼ်းတႃယေးၶွင် ၸိုဝ်ႈဝႃႈ ၸၢႆးလူင်လႄႈ ၼၢင်းၵွႆႇ ယူႇတၢင်းဝၢၼ်ႈ ယူႇတၢင်းမႄႈႁွင်ႈသွၼ်ၶႃႈ။ ယဝ်ႉၵေႃႈ လုၵ်ႈၸၢႆး ၸိုဝ်ႈဝႃႈ ၸၢႆးမွင်ႇ ယဝ်ႉၵေႃႈ ၸၢႆးသွၼ်း ၸၢႆးလိမ်း ယဝ်ႉၵေႃႈ လုၵ်ႈပႂ်ႉ ၸိုဝ်ႈဝႃႈ ၼၢင်းလူႇ လုၵ်ႈယိင်း ၸိုဝ်ႈဝႃႈ ၼွင်ႉၵိပ်ႉ ယဝ်ႉၵေႃႈ လၢၼ်ယိင်း ၸိုဝ်ႈဝႃႈ ၼွင်ႉဢိဝ်ၶႃႈၼေႃႈ။ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် ပုၼ်ႈၼိုင်ႈၼႆႉၵေႃႈ 100 ဝၢတ်ႇ လူႇၵၢပ်ႈဢၢပ်ႈဝႆႉ ၸၢတ်ႈၼႆႉၸၢတ်ႈၼႃႈ။ ယဝ်ႉၵေႃႈ ပုၼ်ႈၼိုင်ႈၵေႃႈ တႃႇဝုၼ်ႇပုၼ်ႈၽွၼ်း လူႇၵၢပ်ႈဢၢပ်ႈပၼ် တေႇဝတႃႇ သြႃႇသမႃး တီႈလူႇလွမ်လုမ်းလႃး ပႃးလႆႈမႃးၵိူတ်ႇပဵၼ်ၵူၼ်း မုၼ်းပဵၼ်ႁၢင်ႈ မေႃယၢင်ႈမေႃပႆ ပဵၼ်ဝတ်ႉထုငိုၼ်းထႅင်ႈ 100 ဝၢတ်ႇၶႃႈ။ ယဝ်ႉၵေႃႈ ထႅင်ႈပုၼ်ႈၼိုင်ႈၵေႃႈ လူႇပၼ် ပေႃႈထဝ်ႈသု မႄႈထဝ်ႈလႅင် ထႅင်ႈ 100 ဝၢတ်ႇၶႃႈ။ ယဝ်ႉၵေႃႈ လူႇပၼ် ပေႃႈထဝ်ႈသု မႄႈထဝ်ႈလႅင် ပိူၼ်ႈယူႇမူႇဝၢၼ်ႈၼမ်ႉတိုၼ် ဢေႃႈ ပီႈၼွင်ႉၸႃႇတိ တၢင်းၼမ်ႉတိုၼ် လၢင်းၶိူဝ်းၶႃႈၼႆႉၼေႃႈ။ ဢိူင်ႇၼွင်လူင် ဝဵင်းလၢင်းၶိူဝ်းၶႃႈၼေႃႈ။ ပုၼ်ႈၼိုင်ႈၵေႃႈ လူႇတၢၼ်းပၼ် ၵေႃႉတီႈပဵၼ် ပေႃႈထဝ်ႈၵုင်ႇၼ မႄႈထဝ်ႈၶမ်းၶႃႈ။ ႁူမ်ႈပႃးသၢင်ႇၸႃႇလိၵ်ႈတႃႉ ယဝ်ႉၵေႃႈ လုၵ်ႈယိင်းၸိုဝ်ႈလႃႉဢေႃႈ။ ပဵၼ်ဝတ်ႉထုငိုၼ်း ႁူမ်ႈႁွမ်းပွင်ၵၼ် တင်းသဵင်ႈ 458 ပျႃး 458 ဝၢတ်ႇ ယွၼ်းပၢတ်ႈတႃႇ သႃႇထု ဢၼုမေႃးတၼႃႇၼေႃႈ။ ပီႈၼွင်ႉၸႃႇတိ တၢင်းဝၢၼ်ႈၼမ်ႉတူၵ်း ဢိူင်ႇၼွင်လူင် ဝဵင်းလၢင်းၶိူဝ်းၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း တီႈႁိူၼ်းသီသဝႆး ယူႇတီႈၼႃႈၵျွင်းဝတ်ႉၵမ်ႉၵေႃႉ ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၵေႃႈ လႆႈတီႈၼၼ်ႈၶႃႈ။ ဢၼုမေႃးတၼႃႇ သႃႇထုၶႃႈၼေႃႈ။ ၵုသူဝ်ႇဢၵျူဝ်းမျႃးမျႃး ႁႂ်ႈၵျႃႉႁႂ်ႈလီ ႁႂ်ႈမၢၵ်ႈႁႂ်ႈမီး ၵူႈၸၢတ်ႈၵူႈပၢၼ် လုၵ်ႈလၢင်းလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇမၢၵ်ႈမီးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပေႃးယူႇတၢင်းဝဵင်းၶုၼ်ယူမ်ဢေႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ၸွမ်းၵၼ်လႆႈ တီႈသႅင်ၵွင်ၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ တၢင်းဝဵင်းလမ်းပၢင်း ၼႂ်းဝဵင်းလမ်းပၢင်း တီႈသႅင်မႄႈပႃႈမႃးလီး ယူႇတီႈတၢင်းၽီသီႇ ၸုမ်ႈႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလီဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉဢေႃႈ။ ပေႃးယူႇတၢင်းမိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီႇ ရယွင်း ၸႃႉၸိူဝ်းၼႆႉၵေႃႈ ႁူမ်ႈႁွမ်းပွင်ဝတ်ႉထုငိုၼ်း ပုၵ်ႈၸေႃႇ ၵူဝ်းၵႂၢႆႇ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်သုင်သွင်လၵ်းသွင်သြႃႇ သမ်ႇမႃႇၶူးဝႃးၸဝ်ႈႁဝ်းၶႃႈ လႆႈတီႈၼူၼ်းထပူရီၶႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူဝ်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်ႉၸႃႉႁဝ်းၶႃႈ ယူႇထၢင်ႇသဝ်း ယူႇၼႂ်းဝဵင်းၵဵင်းမႆႇ တေၵႂႃႇၼႂ်းဝဵင်းၵေႃႈ ႁူမ်ႈႁွမ်းပွင် ပုၵ်ႈၸေႃႇၶွင်တႄႉတႄႉလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႄႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ပုၼ်ႈၽွၼ်း ဝၼ်းမိူဝ်ႈၽုၵ်ႈတႄႉ ပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 12 ၶႃႈ ၼႂ်းလိူၼ်ႁူဝ်တီႈ 2 ပီႈၼွင်ႉတႆး ဢင်းၵိတ်ႉလႄႈ ၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်းတႄႉ ပဵၼ်လိူၼ် 3 မႂ်ႇ ၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်ၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်ႉၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈ ၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႇ ၶွင်လိူၼ်ႁူဝ်တီႈ 3 လိူၼ် 3 ၶွင်ပီႈၼွင်ႉတႆးႁဝ်း ထႅင်ႈဝၼ်းၼိုင်ႈ ပႅၵ်ႉသမ်ႉဝႃႈ ပဵၼ်လိူၼ် 3 မႂ်ႇ ၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၵေႃႈယဝ်ႉ ၶမ်ႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းလႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်းၶႃႈ ဝၼ်းမိူဝ်ႈၽုၵ်ႈၼေႃႈ။ ၵူၺ်းၼႃႇ တီႈႁဝ်းတေသိုပ်ႇႁဵတ်းၵႂႃႇ ဢမ်ႇပဵၼ်သင်ၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇလီသိုဝ်ႉသတ်းလဵင်ႉ ဢမ်ႇလီႁပ်ႉလုၵ်ႈၵိၼ်ၸၢင်ႈ ၵူၼ်းၵိၼ်ၸၢင်ႈ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ မိူဝ်ႈၽုၵ်ႈၼေႃႈ။ တၢင်းတီႈဢမ်ႇလီတူၵ်းသႂ်ႇ ယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် ငိူင်ႉဝႄႈပႃးၶႃႈ။ မၼ်းမူၺ်ႉလွင်ႈႁိူၼ်း ဢမ်ႇလီတေၸႃႉပူၵ်းႁိူၼ်းမႂ်ႇ ၶၢႆႉႁိူၼ်းပဵၼ်လင် လိူၼ် 3 ၶိူဝ်းတႆးႁဝ်း ပိူၼ်ႈၵေႃႈဢမ်ႇႁဵတ်းယူႇယဝ်ႉ မၼ်းပဵၼ်လိူၼ်ၵိၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃးဝၼ်းမိူဝ်ႈၽုၵ်ႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃးၶႃႈ။ ပၢႆဢမ်ႇပေႃးပဵၼ်ဝၼ်းၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉၵႆႇမႃးလဵင်ႉၶႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ပႅၵ်ႉသမ်ႉဝႃႈ ပဵၼ်ဝၼ်းၽိတ်ႉၸၶၢတ်ႈယၢမ်းၵေႃႈယဝ်ႉ ပဵၼ်ဝၼ်းဢမရိသၸုၵ်ႈၵေႃႈယဝ်ႉ ပဵၼ်ဝၼ်းရႃႇၸႃႇလွင်ႈၸုၵ်ႈလွင်ႈလၢပ်ႈ ပဵၼ်ဝၼ်းၸေႇယ လွင်ႈၸုၵ်ႈလွင်ႈလၢပ်ႈၵေႃႈယဝ်ႉ ၶမ်ႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်းၶႃႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ ပီႈၼွင်ႉတွင်ႇၵျီး လွႆလႅမ် ပၢင်လူင် မိူင်းၵိုင် လၢႆးၶႃႈ ပီႈၼွင်ႉမိူင်းၼၢႆး မွၵ်ႇမႆႇ ၼမ်ႉၸၢင် ၸႃႉၸိူဝ်းၼႆႉၼေႃႈ မႃးပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထုငိုၼ်းလႆႈ တီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၵႂႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၶုၼ်ႁိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင် လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူၼၼ်ႉ ႁႂ်ႈၵပ်းသိုပ်ႇတီႈလၢင်းၶိူဝ်း ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈပေႃးလႆႈယူႇႁိူၼ်း ပီႈၼွင်ႉႁဝ်းၶႃႈ။ တၢင်ႉယၢၼ်း လႃႈသဵဝ်ႈ တၢင်ႉယၢၼ်း ၵႂႃႇၼႂ်းဝဵင်းတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဢၼ်ၼႆႉတၢင်းမိူင်းတႆး ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ လဵင်ႉၸဝ်ႈတီႈၸဝ်ႈတၢင်း ႁႂ်ႈလဵင်ႉဝၼ်းတီႈ 15 လႄႈ 16 သွင်လုၵ်ႈဝၼ်းၼႆႉ လႆႈလီၼေႃႈ။ 17 ၼၼ်ႉ လီလဵင်ႉၶႃႈ မိူဝ်ႈၵႆလၢတ်ႈၽိတ်းၵႂႃႇၵၼ်တေႃႇတေႃႇၼေႃႈ။ ၵွပ်ႈပိူဝ်ႈဝႃႈ ပဵၼ်လိူၼ် 3 မႂ်ႇ ၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ဢမ်ႇလီလဵင်ႉၸဝ်ႈတီႈၸဝ်ႈတၢင်း ၵူၺ်းၼႃႇဝႃႈ တၢင်းသွမ်ႉတေႃႇ ႁဝ်းတၢၼ်ႇလီႁဵတ်းၶႃႈ မၼ်းပဵၼ်ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်း။ တႆးလွင်ႈၼႃႈၵၢၼ် တၢင်းယူႇလီ တၢင်းမၢၵ်ႈမီး တၢင်းၶိုၼ်ႈယႂ်ႇ ၽႂ်ၸပ်းတဵၼ်းတႆႈ ၼႂ်းဝၼ်းပွၵ်ႈတေႃႇႁူး ဝၼ်းပုတ်ႉ တီႈ 14။ တႆးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၸႃႉၸိူဝ်းၼႆႉ ပိုတ်ႇၽုၺ်ႇၼမ်ႉၵၢမ်ႇ ၵျူဝ်ႇၸတႃႇဝႃႇသၼႃႇ ၼင်ႇႁိုဝ်ႁဝ်းတေလႆႈႁူပ်ႉထူပ်း သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ၽႂ်ၸပ်းတဵၼ်းတႆႈ ၵျႃႇသပတေး ဝၼ်းၽတ်း တီႈ 15 သွၵ်ႈၵျႃႇ ဝၼ်းသုၵ်း တီႈ 16 ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႇၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႇမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅင်ႈမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႄႈ တီႈလႆႈပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၵူႈလႄႈၵူႈပၢတ်ႈ လႆႈၽိတ်ႈပၢင်းပုၵ်ႈၸေႃႇ ၶွင်တႄႉတႄႉမႃးတႆႈ ၵူမ်ႈၵွမ်ႈၼွမ်းဝႆႈ သူးတွင်းတိူင်ႇၼင်ႇ သၼ်ႇတႃႇၵၢင်ၸႂ် ဢလူဝ်ႇ ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်းယဵၼ် သိူဝ်းသႃႇ ၶိုၼ်ႈယႂ်ႇ မၢၵ်ႈမီးတူဝ်ႈတွၼ်း ဢၼ်ဝႃႈၼၼ်ႉ ပုၼ်ႈၽွၼ်းသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈမျႃႉထွၵ်ႈမျွၵ်ႈပၼ် တၢင်းယူႇလီမၢၵ်ႈမီး ႁူပ်ႉထူပ်းထိုၵ်ႇၺႃး သၼ်ႇတြႃးမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈသေလႄႈ လႆႈၸၢမ်းၸေးၸိမ် တၢင်းယူႇလီမၢၵ်ႈမီး ပၢၼ်ၵူၼ်းၸၢတ်ႈလႂ်ပၢၼ်လႂ် ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ ၶိုၼ်ႈယႂ်ႇမၢၵ်ႈမီးသေၵမ်းၶႃႈဢေႃႈ။ မ သြႃႇမႃႉ၊ မျ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။